မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသျၢၼ်းမီႇတီႇယႃႇၶဝ်တင်းသဵင်ႈၼႆၶႃႈဢေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 25 လိူၼ်ထူၼ်ႈ 7 2026 ၼႆၶႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ သိုၵ်းဝႃႉ UWSA တင်းသိုၵ်းၵူဝ်းၵၢင်ႉ MNDAA တေၵႂႃႇႁူပ်ႉထူပ်း တင်းတပ်ႉသိုၵ်းမၢၼ်ႈ တီႈၼေႇပျီႇတေႃႇၼႆၶႃႈ။ တေဢဝ်တင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆၶႃႈဢေႃႈ။ ယွၼ်ႉပိူဝ်ႈၶႄႇၶဝ်ၵႄႈၵၢင်ၶပ်းၶိုင်ပၼ်လႄႈ ယူႇတီႈတၢင်းတပ်ႉသိုၵ်းဝႃႉၽွမ်ႉႁူမ်ႈ ဢမ်ႇၼၼ် တပ်ႉသိုၵ်းဝႃႉ UWSA လႄႈတင်းတပ်ႉသိုၵ်းဝႆႉလီ သိုၵ်းၵူဝ်းၵၢင်ႉ MNDAA ၶဝ်ၼႆႉၼေႃႈ တေၵႂႃႇႁူပ်ႉထူပ်းဢူဝ်း လွင်ႈငမ်းယဵၼ်ၵၼ်တင်းတပ်ႉသိုၵ်းမၢၼ်ႈ တီႈၼေႇပျီႇတေႃႇ ၼႂ်းလိူၼ်ဢေႃးၵတ်ႉၼႆႉၼႆၶႃႈ။ ပၢင်ဢုပ်ႇဢူဝ်းၵၼ်ၼႆႉၼႆၶႃႈၼေႃႈ ၽုတ်းဢွၵ်ႇပဵၼ်မႃးၸွမ်းၼင်ႇၶၵ်ႉတွၼ်ႈ ဢၼ်ပႃးၼႂ်းၽႅၼ်ၵၢၼ်ငမ်းယဵၼ် 100 ဝၼ်း ဢၼ်လူင်ပွင်ၸိုင်ႈသိုၵ်းမၢၼ်ႈ လႆႈႁၢင်ႈႁႅၼ်းဝႆႉၼၼ်ႉၼႆၶႃႈ။ ၸုမ်းတူဝ်တႅၼ်းၶႄႇလႄႈ ၽူႈၼမ်းသုင်သုတ်း တပ်ႉသိုၵ်းၵူဝ်းၵၢင်ႉ MNDAA ၼႆႉ မိူဝ်ႈလိူၼ်ၵျူႇလၢႆႇပူၼ်ႉမႃးၼၼ်ႉ ႁူပ်ႉထူပ်းဢုပ်ႇဢူဝ်းၵၼ် တီႈဝဵင်းၶုၼ်ႇမိင်း ၸႄႈမိူင်းယူႇၼၢၼ်ႇ လႄႈ တီႈၼႂ်းဝဵင်းလဝ်ႉၵၢႆႇ ဢမ်ႇယွမ်းသွင်ပွၵ်ႈသေလႄႈ ၶႄႇလႆႈတိုၵ်းသူၼ်းဝႃႈ ႁႂ်ႈသိုၵ်းၵူဝ်းၵၢင်ႉၶဝ် ႁူပ်ႉထူပ်းဢုပ်ႇဢူဝ်းၵၼ်တင်းတပ်ႉသိုၵ်းမၢၼ်ႈ တီႈၼေႇပျီႇတေႃႇၼႆၶႃႈ။ ၸွမ်းၼင်ႇၵူၼ်းၸမ်ၸႂ်တပ်ႉသိုၵ်းၵူဝ်းၵၢင်ႉ MNDAA လၢတ်ႈၼၼ်ႉဝႃႈ ၽၢႆႇမိူင်းၶႄႇၶဝ် ပၼ်ၶၢဝ်းယၢမ်းႁႂ်ႈၵႂႃႇဢုပ်ႇၵုမ်ၵၼ် တီႈၼေႇပျီႇတေႃႇ ၼႂ်းလိူၼ်ဢေႃးၵတ်ႉ ဝူင်ႈထူၼ်ႈသွင် ယႃႇပေႁႂ်ႈလုတ်ႉၼႆၶႃႈ။ ၵဵဝ်ႇလွင်ႈၼႆႉသေလႄႈ ၽူႈထတ်းသၢင်ၵၢၼ်မိူင်းၶဝ် ထတ်းသၢင်ဝႆႉဝႃႈ ၶႄႇၼႆႉ မီးယိူင်းဢၢၼ်း တႃႇတေသိုပ်ႇၵုမ်းထိင်းသိမ်း လွင်ႈငမ်းယဵၼ် လွင်ႈၼိမ်သဝ်း ၼႂ်းပိုၼ်ႉတီႈလႅၼ်လိၼ် တႃႇတေပိုတ်ႇၶိုၼ်းသဵၼ်ႈတၢင်းလူင်ၵၢၼ်ၵႃႉၶၢႆ တီႈလႅၼ်လိၼ်လႄႈ တႃႇၶူင်းၵၢၼ်ၵေႃႇသၢင်ႈၶႄႇ ဢၼ်ၵိုတ်းယင်ႉဝႆႉၼၼ်ႉ ၼင်ႇႁိုဝ်တေၸၢင်ႈၶိုၼ်းတူင်ႉၼိုင်ပၼ်ၵၢၼ်ၵႂႃႇလႆႈၶိုၼ်းၼၼ်ႉသေလႄႈ လွင်ႈၼႆႉ မၼ်းၸင်ႇမီးၽႂ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဢၼ်တူင်ႉၼိုင်ပၵ်းသဝ်းၽွင်းငမ်းဝႆႉ ၼႂ်းၸိုင်ႈတႆးပွတ်းႁွင်ႇၼၼ်ႉ ၵႂႃႇႁူပ်ႉထူပ်းဢုပ်ႇဢူဝ်းၵၼ်တင်းသိုၵ်းမၢၼ်ႈ တီႈၼေႇပျီႇတေႃႇ ဝႃႈၼႆၶႃႈ။ မိူဝ်ႈပူၼ်ႉမႃး ဢမ်ႇပႆႇတၼ်းႁိုင်သင်ၼႆႉ ယူႇတီႈတၢင်းတပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ၶဝ်ၵေႃႈ လႆႈၵႂႃႇႁူပ်ႉထူပ်းဢုပ်ႇဢူဝ်းၵၼ်တင်း ၵေႃႇမတီႇဢုပ်ႇဢူဝ်းလွင်ႈငမ်းယဵၼ်လႄႈ ၵၢၼ်ၽွမ်ႉႁူမ်ႈၸိူဝ်ႉၸၢတ်ႈ NSPNC ပႃႈတႂ်ႈလူင်ပွင်ၸိုင်ႈသိုၵ်းမၢၼ်ႈ တီႈၼေႇပျီႇတေႃႇသေ ၽၢႆႇသိုၵ်းလွႆ လႆႈယွၼ်းတင်ႈၸႄႈမိူင်းႁင်းၶေႃ ဢဝ်ၸႄႈဝဵင်းဢၼ် TNLA တိုၵ်ႉၵုမ်းၵမ်ဝႆႉ မိူၼ်ၼင်ႇ ၼမ်ႉသၼ်ႇ၊ မၢၼ်ႈတူင်ႈ၊ ၼမ်ႉၶမ်း၊ ၼမ်ႉတူႈ၊ မိူင်းလူင်၊ မိူင်းငေႃႉ ၸႃႉၵႂႃႇၸိူဝ်းၼႆႉ ပဵၼ်ၸႄႈမိူင်းတဢၢင်းၼႆသေလႄႈ လႆႈပၼ်ၵႂၢမ်းမၼ်ႈတီႈသိုၵ်းမၢၼ်ႈ တိုၼ်းတေမီးၵၢင်ၸႂ် တႃႇၽၢတ်ႇဢွၵ်ႇမိူင်းႁူမ်ႈတုမ်လႃးလႃး ဝႃႈၼႆၶႃႈ။ ဝၢႆးသေၼၼ်ႉၵေႃႈ တၢင်းၽၢႆႇၸုမ်းတပ်ႉသိုၵ်းဝႃႉ UWSA ၵေႃႈ ၸင်ႇလႆႈႁၢင်ႈႁႅၼ်း တႃႇတေၵႂႃႇႁူပ်ႉထူပ်းၵၼ်တင်းသိုၵ်းမၢၼ်ႈ တီႈၼေႇပျီႇတေႃႇ ၼႂ်းလိူၼ်ဢေႃးၵတ်ႉၼႆႉသေလႄႈ မိူဝ်ႈလိူၼ်ပူၼ်ႉမႃးၼၼ်ႉ တၢမ်တူဝ်ႁူဝ်ပဝ်ႈ NSPNC ၸွမ်ၸိၵ်းသိုၵ်း ယႃႇပေႉ လႆႈဢွၼ်ႁူဝ်လုၵ်ႈၸုမ်း ၵႂႃႇဢႅဝ်ႇယဵမ်ႈတီႈပၢင်သၢင်း ဢၼ်ပဵၼ်ငဝ်ႈငုၼ်းၼႃႈလိၼ်သိုၵ်းတွၼ်းမၢႆ 1 သိုၵ်းဝႃႉၶဝ်ၼၼ်ႉယူႇၼႆၶႃႈ။ ယဝ်ႉၵေႃႈ ၸုမ်းတပ်ႉသိုၵ်းၵူဝ်းၵၢင်ႉ MNDAA လႄႈတင်း ၸုမ်းတပ်ႉသိုၵ်းဝႃႉ UWSA ၶဝ်ၼႆႉ တၢင်းႁၼ်ထိုင်လႄႈ ၽွၼ်းပၢင်ႇသုၼ်ႇၶဝ် ဢမ်ႇမိူၼ်ၵၼ်သေတႃႉ ယွၼ်ႉဝႃႈ ထုၵ်ႇၶႄႇပိၵ်ႉၵိၵ်ႉလၢၼ်ႇၽၵ်းတူလႅၼ်လိၼ်လႄႈ ၽၢႆႇတၢင်းၵၢၼ်မိူင်းၵေႃႈ လႆႈထုၵ်ႇၶႄႇမိပ်ႇဢီးဝႆႉလႄႈ ၸင်ႇလႆႈၵႂႃႇၶဝ်ႈႁူမ်ႈဢုပ်ႇဢူဝ်းၵၼ်တင်းသိုၵ်းမၢၼ်ႈ တီႈၼေႇပျီႇတေႃႇၼႆ ၽူႈထတ်းသၢင်ၵၢၼ်မိူင်းၵၢၼ်သိုၵ်းၶဝ်တႄႉၵေႃႈ ထတ်းသၢင်ဝႆႉၸိူင်ႉၼႆၼႆၶႃႈ။ ၸူဝ်ႈဢၼ်တပ်ႉသိုၵ်းမၢၼ်ႈ သိမ်းဢႃႇၼႃႇဝၢၼ်ႈမိူင်းမႃးၼႆႉၼႆၼေႃႈ လႆႈတႄႇၵိူတ်ႇပဵၼ်ပၢင်တိုၵ်း 102 ၸိူဝ်းသေလႄႈ ဝၢႆးမႃး ၽွင်းၽူႈၼမ်းတပ်ႉသိုၵ်းမၢၼ်ႈ မိၼ်းဢွင်ႇလၢႆႇ ၶိုၼ်ႈပဵၼ်ၸွမ်ၸိုင်ႈၼႆႉ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း မိူၼ်ၼင်ႇ တပ်ႉသိုၵ်းတႆးလႅင် SNA၊ တပ်ႉသိုၵ်းလွႆ TNLA လႄႈတင်း ၸုမ်းတပ်ႉသိုၵ်းဝႃႉ UWSA ႁူမ်ႈပႃးတင်း သိုၵ်းၵူဝ်းၵၢင်ႉ MNDAA ၶဝ်ၸိူဝ်းၼႆႉ တုၵ်းယွၼ်းၵေႃႇတင်ႈၸႄႈမိူင်း တီႈၼႂ်းၼႃႈလိၼ်ၽွင်းငမ်းၽႂ်မၼ်းၵႂႃႇၼႆၶႃႈ။ ဢၼ်ၼႆႉတႄႉၵေႃႈ ပဵၼ်ၶၢဝ်ႇငၢဝ်းၼႆၼေႃႈ လွင်ႈတူင်ႉၼိုင်ၼႆၶႃႈ။ တၢင်းမိူင်းၶႄႇ ၸီႉသင်ႇမႃးႁႂ်ႈသိုၵ်းဝႃႉ လႄႈတင်း သိုၵ်းၵူဝ်းၵၢင်ႉ ၵႂႃႇဢုပ်ႇမၢၼ်ႈၼႆၵေႃႈ ဝႃႈလႆႈယူႇၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလွင်ႈသိုၵ်းၵူဝ်းၵၢင်ႉ MNDAA ၼႆၼေႃႈ တဵၵ်းဢထမ်ႇမၵဵပ်းသိုၵ်းမႂ်ႇ တီႈၼႂ်းဝဵင်းလႃႈသဵဝ်ႈၼႆၶႃႈ။ ၼႂ်းဝၢၼ်ႈၼႂ်းဢိူင်ႇ ၼႂ်းၸႄႈဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇၼၼ်ႉၼႆၼေႃႈ တၢင်းၽၢႆႇတပ်ႉသိုၵ်းၵူဝ်းၵၢင်ႉ MNDAA ၶဝ် တဵၵ်းၶၢၼ်းယွၼ်းၵဵပ်းသိုၵ်းမႂ်ႇထႅင်ႈသေလႄႈ ပေႃးဝႃႈထိုင်မႃးၼႂ်းလိူၼ်ၵျူႇလၢႆႇသဵင်ႈၼႆႉ ႁႂ်ႈၵူၼ်းလူင်ဝၢၼ်ႈ ၵူၼ်းလူင်ဢိူင်ႇၶဝ် ၵဵပ်းလုၵ်ႈဝၢၼ်ႈၽႂ်ဝၢၼ်ႈမၼ်း သူင်ႇဢၢပ်ႈပၼ်တီႈသိုၵ်းၵူဝ်းၵၢင်ႉၼႆ လႆႈႁူႉၸွမ်းၶၢဝ်ႇၼႂ်းပိုၼ်ႉတီႈ ပႃးဝႆႉၼင်ႇၼႆ။ တႄႇ တူၼ်ႈလိူၼ်ၵျူႇလၢႆႇ 1 ဝၼ်း တေႃႇပေႃးထိုင်ၼႂ်းလိူၼ်ၵျူႇလၢႆႇ 10 ဝၼ်းၼၼ်ႉၼႆၼေႃႈ ယူႇတီႈတၢင်းတပ်ႉသိုၵ်းၵူဝ်းၵၢင်ႉၶဝ် ၶဝ်ႈမႃးထိုင်ဝၢၼ်ႈၼႂ်းဢိူင်ႇသေလႄႈ ၶၢၼ်းႁွင်ႉဢဝ်ၵူၼ်းဝၢၼ်ႈ ၼႂ်းပိုၼ်ႉတီႈၸႄႈဝဵင်းလႃႈသဵဝ်ႈ ႁဵတ်းပၢင်ၵုမ်သေ ယွၼ်းၵဵပ်းသိုၵ်းမႂ်ႇထႅင်ႈၼႆၶႃႈ။ ၼႂ်းလိူၼ်ၵျူႇလၢႆႇ ဝၼ်းတၢင်းသုတ်းၼၼ်ႉ တပ်ႉသိုၵ်းၵူဝ်းၵၢင်ႉ ၶဝ်ႈမႃးၼႂ်းဝၢၼ်ႈသေလႄႈ ႁွင်ႉၵူၼ်းဝၢၼ်ႈၼႂ်းပိုၼ်ႉတီႈၸႄႈဝဵင်းလႃႈသဵဝ်ႈ မိူၼ်ၼင်ႇ ဝၢၼ်ႈၼွင်ပေႃႉ၊ ဝၢၼ်ႈပွႆးလူင်၊ ဝၢၼ်ႈၼမ်ႉၽၵ်းဢွတ်ႇၼႆၼေႃႈ၊ ဝၢၼ်ႈၶူဝ်လဵၵ်း၊ ဝၢၼ်ႈၵွင်းလူင်၊ ဝၢၼ်ႈၼမ်ႉသွမ်ႇ၊ ဝၢၼ်ႈၼမ်ႉမေႃႇသူမ်ႈ၊ ဝၢၼ်ႈသၢၼ်ၶၢႆႉ၊ ဝၢၼ်ႈပၢင်ၶမ်း ၸႃႉၵႂႃႇၸိူဝ်းၼႆႉ ႁဵတ်းပၢင်ၵုမ်သေလႄႈ တဵၵ်းယွၼ်းၵဵပ်းသိုၵ်းမႂ်ႇ ဝႃႈၼႆၶႃႈ။ ဢၼ်တပ်ႉသိုၵ်းၵူဝ်းၵၢင်ႉ MNDAA ၶဝ် ယွၼ်းသိုၵ်းမႂ်ႇတီႈပၢင်ၵုမ်ၸိူဝ်းၼႆႉၼၼ်ႉ ဝၢၼ်ႈလႂ်ဝၢၼ်ႈၼိုင်ႈၼၼ်ႉ မၼ်းဢမ်ႇမိူၼ်ၵၼ် ပိူင်ႈၵၼ်ဝႆႉ။ မၢင်ဝၢၼ်ႈၶဝ်ယွၼ်းသွင်ၵေႃႉ တေႃႇပေႃးထိုင်ပႅတ်ႇၵေႃႉ ဢိင်ၼိူဝ်ဝၢၼ်ႈလဵၵ်ႉဝၢၼ်ႈယႂ်ႇၼႆသေ လႅင်ႈၶၢဝ်ႇၼႂ်းပိုၼ်ႉတီႈလၢတ်ႈၼႄၼင်ႇၼႆ။ ၵဵဝ်ႇလွင်ႈၼႆႉသေလႄႈ ၵူၼ်းမိူင်းလၢတ်ႈသဵဝ်ႈၵေႃႉၼိုင်ႈလၢတ်ႈၼႄဝႃႈ တီႈသုတ်းမၼ်းယွၼ်းဢမ်ႇယွမ်းသွင်ၵေႃႉၶႃႈ။ တၢင်းႁဝ်းၶႃႈၼႆႉတႄႉၵေႃႈ ၶဝ်ယွၼ်းႁႃႈၵေႃႉၶႃႈ။ သိုၵ်းၵူဝ်းၵၢင်ႉၶဝ်လၢတ်ႈဝႆႉဝႃႈ တေလႆႈၸတ်းႁႃပၼ်ၵူၼ်းၼႂ်းဝၼ်းထီႉ 28 ၼႆႉ ႁႂ်ႈပဵၼ်ဝၼ်းလိုၼ်းသုတ်းၼႆၶႃႈ။ မၢင်ဝၢၼ်ႈၵေႃႈ မၵ်းတတ်းဝႆႉပၼ်ဝၼ်းမၼ်း လိူၼ်ၼႆႉသဵင်ႈ ဝၢၼ်ႈၼိုင်ႈလႄႈဝၢၼ်ႈၼိုင်ႈ မၼ်းဢမ်ႇမိူၼ်ၵၼ်ၶႃႈ။ ၵူၺ်းၵႃႈ ၼႂ်းဝၢၼ်ႈၼႆႉ ဢမ်ႇမီးၵူၼ်းၶႂ်ႈၵႂႃႇႁဵတ်းသိုၵ်းၵူဝ်းၵၢင်ႉ။ ၶဝ်လွင်ႈငိုတ်ႈဝႆႉဝႃႈ ပေႃးဢမ်ႇႁႃၵူၼ်းမႂ်ႇပၼ်ၶဝ်လႆႈၼႆ ၵူၼ်းလူင်ဝၢၼ်ႈတေဢဝ်ပုၼ်ႈၽွၼ်းၼႆလႄႈ ဢမ်ႇမီးၽႂ်ၶႂ်ႈႁဵတ်းၵူၼ်းလူင်ဝၢၼ်ႈထႅင်ႈၼႆၶႃႈ။ တႄႇဝၢႆးပၢင်တိုၵ်း 1027 မႃးၼႆႉ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ၼႆႉ ၸႂ်ႉလၢႆးလၢႆၸိူဝ်ႉလၢႆပိူင်သေလႄႈ တဵၵ်းဢထမ်ႇမၵဵပ်းသိုၵ်း တီႈၵူႈၸၢဝ်းၶိူဝ်း ၸိူဝ်းၸႃႉဢၼ်ဢမ်ႇၸႂ်ႈၶိူဝ်းၵူဝ်းၵၢင်ႉ ၼႂ်းၼႃႈလိၼ်ၶဝ်ပွင်ငမ်းဝႆႉၼၼ်ႉ မႃးၶိုၵ်ႉၶိုၵ်ႉယႂ်ႇယႂ်ႇ ထိုင်တီႈလႆႈတီႉၺွပ်းဢဝ် ၵေႃႉပဵၼ်ပေႃႈမႄႈလုၵ်ႈဢွၼ်ႇ ၸိူဝ်းဢၼ်ပၢႆႈဢွၵ်ႇဝၢၼ်ႈ တႃႇႁႂ်ႈလုၵ်ႈလၢင်းၶဝ် ၶိုၼ်းမႃးပုတ်ႈတႅၼ်းတၢင်ၼႆၶႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းတၢင်းသိုၵ်းၵူဝ်းၵၢင်ႉၶဝ် ၵဵပ်းသိုၵ်းမႃးၼႆၶႃႈၼေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း သိုၵ်းမၢၼ်ႈတဵၵ်းၸႂ်ႉၵူၼ်းပၢႆႈၽေးသိုၵ်း ၼႂ်းဝဵင်းတူၼ်ႈတီး ပွၵ်ႈၶိုၼ်းႁိူၼ်းၽႂ်ႁိူၼ်းမၼ်းၶိုၼ်းၼႆၶႃႈ။ ပူႇၵၢင်ႉပူႇၵႄႇ ဢၼ်ယူႇပႃႈတႂ်ႈသိုၵ်းမၢၼ်ႈ ဢၼ်ၸတ်းၵၢၼ်ၽွင်းငမ်းဝႆႉတီႈဝဵင်းတူၼ်ႈတီး ၸိုင်ႈတႆးပွတ်းၸၢၼ်းၼၼ်ႉ ယၢမ်းလဵဝ်ၼႆႉ တဵၵ်းၸႂ်ႉၵူၼ်းပၢႆႈၽေးသိုၵ်း တၢင်းမိူင်းယၢင်းလႅင် ပွၵ်ႈမိူဝ်းၶိုၼ်းႁိူၼ်းယေး တီႈယူႇၽႂ်မၼ်းၼႆၶႃႈ။ သိုၵ်းမၢၼ်ႈလွၵ်ႇငိုတ်ႈပႃးဝႃႈ သင်ၸိူဝ်ႉဝႃႈဢမ်ႇပွၵ်ႈမိူဝ်း တေယိုတ်းဢဝ်ႁိူၼ်းယေးလႄႈ တိုၵ်းသူၼ်လွၵ်းၼႃးဝႃႈၼႆၶႃႈ။ ၼႂ်းႁၢင်ပီ 2023 ပူၼ်ႉမႃးၼၼ်ႉ တပ်ႉသိုၵ်းမၢၼ်ႈတင်းၸုမ်းႁူမ်ႈႁွမ်းသိုၵ်းယၢင်းလႅင် ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ၼႂ်းမိူင်းယၢင်းလႅင်လႄႈ တီႈလႅၼ်လိၼ်တႆးယၢင်းလႅင်။ ၽွင်းၼၼ်ႉ ၵူၼ်းမိူင်းၼပ်ႉႁူဝ်ႁဵင်ႁူဝ်မိုၼ်ႇ လႆႈငိူင်ႉပၢႆႈဢွၵ်ႇဝၢၼ်ႈ။ ၵူၼ်းမိူင်းဝဵင်းၽၢႆၶုၼ် မိူင်းပၢႆး တီႈမူၵ်းသိူဝ် ၸိူဝ်းၼႆႉ ပၢႆႈမႃးသွႆႈယူႇသဝ်းဝႆႉ ၼႂ်းၸႄႈဝဵင်းတူၼ်ႈတီး။ ယၢမ်းလဵဝ်ၼႆႉ ပလိၵ်ႈသိုၵ်းမၢၼ်ႈၶဝ် ပၼ်ႁႅင်းဢီးလၢတ်ႈဝႃႈ ႁႂ်ႈၵူၼ်းပၢႆႈၽေးသိုၵ်း ပွၵ်ႈမိူဝ်းယူႇႁိူၼ်းၶိုၼ်းၼႆၶႃႈ။ ၼၢင်းယိင်းၵူၼ်းပၢႆႈၽေးသိုၵ်း မိူင်းယၢင်းလႅင် ဢၼ်မႃးယူႇသဝ်းဝႆႉ ၼႂ်းဝဵင်းတူၼ်ႈတီး ၵေႃႉၼိုင်ႈလၢတ်ႈဝႃႈ သင်ၸိူဝ်ႉဝႃႈ ပွၵ်ႈမိူဝ်းၵေႃႈ တေလႆႈမိူဝ်းယူႇဝႆႉ တီႈဝတ်ႉတီႈၵျွင်းၵူၺ်း ယွၼ်ႉပိူဝ်ႈႁိူၼ်းယေးတီႈယူႇ လူႉၵွႆၵႂႃႇ ၼႂ်းၵႄႈပၢင်တိုၵ်း။ သင်ၸိူဝ်ႉဝႃႈမိူဝ်းၵေႃႈ ၵူဝ်ၶဝ်ယိုတ်းဢဝ်တီႈလိၼ်ပႅတ်ႈ၊ သင်ၸိူဝ်ႉဝႃႈမိူဝ်းၶိုၼ်းသမ်ႉ လႆႈမႆႈၸႂ်ပႃးလွင်ႈႁူမ်ႇလူမ်ႈၼႆၶႃႈ။ ယူႇတီႈၵူၼ်းပၢႆႈၽေးသိုၵ်း ၸိူဝ်းၶၢတ်ႈႁွင်ႈၶၢတ်ႈႁိူၼ်းယူႇၼၼ်ႉ လႆႈတၢင်ႇသဵၼ်ႈသၢႆမၢႆ ၼိုင်ႈဝူင်ႈၼိုင်ႈပွၵ်ႈ ၼိုင်ႈၵေႃႉၼႆႉ 3000 ပျႃး ၵူႈဝူင်ႈၼႆၶႃႈ။ လိူဝ်သေၼၼ်ႉ ၵၢင်ႉၵႄႇၵဵပ်းငိုၼ်း တႃႇၵမ်ႉထႅမ်ၵူၼ်းၵႂႃႇႁပ်ႉထမ်းၵၢၼ်သိုၵ်း ၵူၼ်းပၢႆႈၽေးသိုၵ်း ၼႂ်းဝဵင်းတူၼ်ႈတီး လႆႈသႂ်ႇငိုၼ်းပၼ် 1 လိူၼ်ၼိုင်ႈပွၵ်ႈ ၼိုင်ႈပွၵ်ႈၼႆႉ 30000 ပျႃး ထိုင် 100,000 ပျႃးၼႆၶႃႈ။ လိူဝ်သေၼၼ်ႉ ၵႃႈၶၢတ်ႈႁိူၼ်းယူႇသဝ်း ၵႃႈၶၼ်သုင်မႃးထႅင်ႈလႄႈ ယၢပ်ႇၽိုတ်ႇတႃႇၵိၼ်လဵင်ႉတွင်ႉဝႆႉၼႆၶႃႈ။ ယၢမ်းလဵဝ် ၵႃႈၶၢတ်ႈႁိူၼ်းၶၢတ်ႈႁွင်ႈ တီႈဝဵင်းတူၼ်ႈတီး တေမီးယူႇ 5-6-7 သႅၼ်ပျႃး ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၼႄၼင်ႇၼႆ။ ၵူၼ်းပၢႆႈၽေးသိုၵ်း ယူႇတီႈဝဵင်းတူၼ်ႈတီး လၢတ်ႈၵႂႃႇတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ တေႃႈလဵဝ်ၼႆႉ လႆႈႁႃၵိၼ်လဵင်ႉတွင်ႉ ဝၼ်းလႂ်ဝၼ်းၼၼ်ႉၵူၺ်းၶႃႈ။ 1 ဝၼ်းၼႆႉ လႆႈၶိုင်ႈၼိုင်ႈ ၵူၼ်းမိူင်းၼႂ်းပိုၼ်ႉတီႈၼႆႉၵူၺ်းၶႃႈ။ လႆႈပၼ်ၵႃႈႁၢပ်ႇၵၢၼ်သိုၵ်း လႆႈတၢင်ႇသဵၼ်ႈသၢႆမၢႆၶႅၵ်ႇ ၵႃႈၶၢတ်ႈႁိူၼ်း လႆႈပၼ်ၵူႈမဵဝ်း တႃႇႁႃၵိၼ်လဵင်ႉတွင်ႉၵေႃႈ ယၢပ်ႇၽိုတ်ႇၼႃႇၼႆၶႃႈ။ ၼႂ်းမိူင်းယၢင်းလႅင် မၢင်တီႈ တိုၵ်ႉပဵၼ်ပၢင်တိုၵ်းသိုၵ်းသိူဝ် မိူၼ်ၵၼ်ဝႆႉ။ မိူၼ်ၼင်ႇတီႈလႅၼ်လိၼ်တႆးယၢင်းလႅင်ၼႆႉ တပ်ႉသိုၵ်းမၢၼ်ႈတင်းၸုမ်းလုၵ်ႉၽိုၼ်ႉ တိုၵ်ႉၶဵင်ႇၶႅင်ၵၢၼ်သိုၵ်းတေႃႇၵၼ်ဝႆႉ ႁၢၼ်ႉတေႃႇထိုင်ယၢမ်းလဵဝ်လႄႈ ၵူၼ်းပၢႆႈၽေးသိုၵ်း တေပွၵ်ႈႁိူၼ်းၶိုၼ်းၼၼ်ႉ မီးလွင်ႈယၢပ်ႇၽိုတ်ႇဝႆႉၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်း သိုၵ်းမၢၼ်ႈၶဝ်ၼႆၶႃႈၼေႃႈ တဵၵ်းၸႂ်ႉႁႂ်ႈ ၵူၼ်းပၢႆႈၽေးသိုၵ်း ဢၼ်ပၢႆႈၽေးမႃးယူႇတီႈဝဵင်းတူၼ်ႈတီးၼႆၶႃႈ ပွၵ်ႈမိူဝ်းၶိုၼ်းႁိူၼ်းၽႂ်ႁိူၼ်းမၼ်းၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶႃႈတင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေၶႃႈ ၸၢႆးၵေႃႈလႆႈ မႂ်ႇသုင်ၶႃႈ။